ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ လႄႈ ဢူၺ်းၵေႃႉဢူၺ်းသေႇၶဝ်တင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးလွင်ႈၶွမ်းၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးလွင်ႈ ဝိၼ်းတူဝ်း 10 ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶဝ်ႈမႃးယဝ်ႉ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ။ တေမီးဝီႇတီႇဢူဝ်ႇၶလိပ်ႉမႂ်ႇမႂ်ႇမႃးထႅင်ႈတင်းၼမ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ တေမီးလၢႆးတင်ႈ ဝိၼ်းတူဝ်း ၼႆႉၶႃႈၼေႃႈ ဝိၼ်းတူဝ်း 10 ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တွၼ်ႈတႃႇၵူၼ်းတီႈဢမ်ႇပႆႇယၢမ်ႈၸႂ်ႉၼႆ မၼ်းၵေႃႈတေပႅၵ်ႇၸႂ်ယူႇၼႆႉၶႃႈၼေႃႈ။ ႁဵတ်းသင်လႄႈ မၼ်းပဵၼ်ၸိူင်ႉၼႆၼႆႉၶႃႈၼေႃႈ။ ပီႈၼွင်ႉၶဝ်ႁၼ်ယူႇၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ဝိၼ်းတူဝ်း 10 မိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝိၼ်းတူဝ်း 10 ဝိၼ်းတူဝ်း 10 ပရူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉတေပဵၼ် ဝိၼ်းတူဝ်း ဢီႈသင်ၶႃႈၼေႃႈ။ ၶႃႈတေမႃးပိုတ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈႁူႉဝႃႈ မၼ်းပဵၼ် ဝိၼ်းတူဝ်း ဢီႈသင်ၼႆၵေႃႈ ၶဝ်ႈမႃးတီႈ မၢႆၶွမ်ႇပိဝ်ႇတႃႇ ဢမ်ႇၼၼ်ၵေႃႈ this PC ၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈၼေႃႈ။ ရၢႆႉၶလိၵ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ ပရွပ်ႉပႃႇတီႇ ၼႆႉၶႃႈၼေႃႈ။ တီႈၼႆႈမၼ်းတေမီးဝႃႈပဵၼ် ဝိၼ်းတူဝ်း 10 ပရူဝ်ႇ ၼႆႉၶႃႈၼေႃႈ။ ဢၼ်ၶွင်ၶႃႈၼႆႉၵေႃႈ မိူၼ်ၵၼ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တီႈၶႃႈတေမႃးလၢတ်ႈၼႄၼႆႉၶႃႈၼေႃႈ။ ႁဵတ်းသင်လႄႈ ၶွမ်းသွင်တူဝ်ၼႆႉၼႆႉၶႃႈၼေႃႈ ဝိၼ်းတူဝ်း 10 ပရူဝ်ႇ မိူၼ်ၵၼ်ၼႆႉၶႃႈၼေႃႈ။ ႁဵတ်းသင်လႄႈမၼ်း ၼႃႈမၼ်းဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉ ပေႃးပိုတ်ႇၶိုၼ်ႈမႃးၼႆႉ မၼ်းတေမိူၼ်ၸိူင်ႉ ဝိၼ်းတူဝ်း 7 မိူဝ်ႈႁဝ်းယၢမ်ႈၸႂ်ႉမႃး ဢၼ်ၵဝ်ႇၵဝ်ႇၼႆႉၶႃႈၼေႃႈ။ ၼႃႈတႃမၼ်းတေပဵၼ်ၸိူင်ႉၼႆၵမ်းသိုဝ်ႈၼႆႉၶႃႈၼေႃႈ။ ပဵၼ်မိူၼ်ၸိူင်ႉတၢင်းတႂ်ႈမၼ်းၸိူင်ႉၼႆၼႆႉၵေႃႈ တေမိူၼ် ဝိၼ်းတူဝ်း 7 တီႈဢၼ်ႁဝ်းၶႃႈယၢမ်ႈၸႂ်ႉၼႆႉၶႃႈၼေႃႈ။ ဝိၼ်းတူဝ်း 7 ဝိၼ်းတူဝ်း 8 ၸိူင်ႉၼႆၼႆႉၶႃႈၼေႃႈ။ မၼ်းမိူၼ်ၵၼ်ၼႆႉၶႃႈၼေႃႈ။ တေမီး ထႅတ်ႉသ်ထွပ်ႉ ၼႆႉၶႃႈၼေႃႈ။ တေမီးၼႃႈ ထႅတ်ႉသ်ထွပ်ႉ ၸိူင်ႉၼႆၼႆႉၶႃႈၼေႃႈ။ တေပဵၼ် ထႅတ်ႉသ်ထွပ်ႉ PC ၼႆႉၶႃႈၼေႃႈ။ မိူၼ်ၸိူင်ႉၶွမ်းတီႈႁဝ်းယၢမ်ႈၸႂ်ႉၵၼ်ၼႆႉၶႃႈ။ ယဝ်ႉၵေႃႈ တီႈတၢင်းတႂ်ႈ ၸဵင်ႇတၢင်းတႂ်ႈၼႆႉၼႆႉၵေႃႈ တဵၵ်းၼႆႉ မၼ်းတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ တဵၵ်းၸိူင်ႉၼႆၼႆႉၶႃႈ။ ပေႃးတဵၵ်းလူင်းၼႆၵေႃႈ မၼ်းၵေႃႈတေပဵၼ် ၼႃႈ ထႅတ်ႉသ်ထွပ်ႉ ၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႂ်း ဝိၼ်းတူဝ်း 10 ဢိၵ်ႇတူဝ်ၼိုင်ႈၼႆႉၶႃႈၼေႃႈ ထႅင်ႈတူဝ်ၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ်ႁႃတူၺ်းၶႃႈၼေႃႈ ထႅတ်ႉသ်ထွပ်ႉ မၼ်းဢမ်ႇမီးၼႆႉၶႃႈၼေႃႈ။ တၢင်းၼိူဝ်ၼႆႉၵေႃႈ ဢမ်ႇၸႂ်ႈၼႆႉၶႃႈၼေႃႈ။ ဢၼ်တီႈဝႃႈ ဢေႃး ဢႅပ်ႉ ၼႆႉၵေႃႈ တေပဵၼ်ဢႅပ်ႉတင်းသဵင်ႈၼႆႉၶႃႈ မၼ်းတေၶဝ်ႈမႃးယူႇၼႂ်းၼႆႉၼႆႉၶႃႈၼေႃႈ။ မၼ်းတေဢမ်ႇမိူၼ် တီႈတူဝ်တၢင်းၼႆႉၼႆႉၶႃႈၼေႃႈ။ ထႅတ်ႉသ်ထွပ်ႉ မၼ်း ၼႃႈၶွမ်းႁဝ်းၶႃႈတေ ဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼႆႉၶႃႈၼေႃႈ။ တီႈၼႆႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၶဝ်ႈၵႂႃႇတီႈၼႂ်း ၾၢႆႇမႅၼ်ႇၼေႇၸႃႇ ဢမ်ႇၼၼ်ၵေႃႈ တီႈလႂ်သေဢမ်ႇဝႃႈၼႆႉၶႃႈၼေႃႈ။ ႁဝ်းၶႃႈပိၵ်ႉလူင်းၵႂႃႇၼႆႉၶႃႈၼေႃႈ။ ပေႃးႁဝ်းၶႃႈၶိုၼ်းပိၵ်ႉလူင်းၵႂႃႇၶိုၼ်းၼႆၵေႃႈ မၼ်းၵေႃႈတေၶိုၼ်ႈမႃးပဵၼ်ၼႃႈမဵဝ်းၼႆႉမိူၼ်ၵဝ်ႇၼႆႉၶႃႈၼေႃႈ။ တီႈၼႆႈၶႃႈ မၼ်း ပဵၼ်တင်ႈၶႃႈၼႆႉၵေႃႈ ပဵၼ်ၸိူင်ႉၼႆၼႆႉၶႃႈၼေႃႈ။ ၵၢၼ်တင်ႈၼႆႉၶႃႈၼေႃႈ သႅတ်ႉတိင်ႇၼႆႉၶႃႈၼေႃႈ။ မႃးၸိူင်ႉႁိုဝ်ၼႆၵေႃႈ မၼ်းၵေႃႈၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆႉၶႃႈၼေႃႈ။ မၼ်းပဵၼ် ပုင်ႇၸၢမ်ႇ ဝိၼ်းတူဝ်း ၸိူင်ႉတၢင်းၼႆႉၼႆႉၶႃႈၼေႃႈ။ ပဵၼ် ရဵင်းၵၼ်ပဵၼ်ထႅဝ်ပဵၼ်ထႅဝ်ၸိူင်ႉၼႆၶႃႈၼေႃႈ။ မၼ်းတေမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼႆၼၼ်ႉ ယဝ်ႉၵေႃႈ တေၵႂႃႇလၢႆႈမူတ်ႉမၼ်းတီႈလႂ်ၼႆၼၼ်ႉၶႃႈၼေႃႈ။ တီႈတႄႉ ၶွမ်းမၼ်းလႆႈပဵၼ်သင်ၼႆၶႃႈၼေႃႈ။ မၼ်းပဵၼ် ပိူၼ်ႈႁွင်ႉၸိူင်ႉၶႃႈၼေႃႈ။ မၼ်းပဵၼ် လေႇဢဝ်ႉ ၶွင်မၼ်းၼႆၶႃႈၼေႃႈ။ ပဵၼ်ပုင်ႇၸၢမ်ႇတီႈႁဝ်းလိူၵ်ႈၸႂ်ႉၼႆၶႃႈၼေႃႈ ၼႂ်းဝိၼ်းတူဝ်းၼႆၶႃႈၼေႃႈ။ တီႈ လၢႆးၵႄႈလိတ်ႈမၼ်းႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေမီး ထႅတ်ႉသ်ထွပ်ႉ ၶိုၼ်ႈမႃးၼႆၶႃႈၼေႃႈ။ ပီႈၼွင်ႉၶဝ်ၸွင်ႇႁၼ်တၢင်းတႂ်ႈၼႆႉၼႆၶႃႈၼေႃႈ။ ဢူၺ်းၵေႃႉၶဝ်ၼႆၶႃႈၼေႃႈ။ တီႈတၢင်းတႂ်ႈၼႆႉၼႆၶႃႈၼေႃႈ။ တေမိူၼ်ၸိူင်ႉၼင်ႇ တီႈသွင်လိၵ်ႈဝႆႉၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈမၼ်းပဵၼ်ၸိူင်ႉၼႆၼႆ ယွၼ်ႉပိူဝ်ႈဝႃႈဢၼ်ၼႆႉမၼ်းတေပဵၼ် မၼ်းပဵၼ် ထႅပ်ႉပလႅတ်ႉမူတ်ႉၼႆၶႃႈၼေႃႈ။ တီႈတႂ်ႈၼႆႉၶႃႈၼေႃႈ မၼ်းတေမီးဝႃႈ ထႅပ်ႉပလႅတ်ႉမူတ်ႉၼႆၶႃႈၼေႃႈ။ တၢင်းၼိူဝ်ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈတူဝ်ၼႆႉလႄႈ မၼ်းတေမိူၼ်ၸိူင်ႉၼင်ႇ ၼႃႈတၢင်းတီႈၼႆႈၼႆႉ တေမိူၼ်ၸိူင်ႉၼင်ႇ ထႅပ်ႉပလႅတ်ႉၼႆၶႃႈၼေႃႈ။ တေဢမ်ႇမိူၼ်ၶွမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၶႂ်ႈလႆႈပဵၼ် မိူၼ်ၸိူင်ႉၼင်ႇ ၶွမ်း PC ၼူတ်ႉပုၵ်ႉ ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေလႆႈမႃး ပိၵ်ႉမွတ်ႇပႅတ်ႈတီႈပဵၼ် ထႅတ်ႉသ်ထွပ်ႉမူတ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈတေမႃးပိၵ်ႉၼႄပီႈၼွင်ႉၶဝ်ၼႆၶႃႈၼေႃႈ။ မႃးပိၵ်ႉတီႈၼႆႈၼႆၶႃႈၼေႃႈ။ ထႅပ်ႉပလႅတ်ႉမူတ်ႉၼႆၶႃႈ။ တီႈၼႆႈႁဝ်းၶႃႈတဵၵ်း ယႃႇႁႂ်ႈမၼ်းၶဵဝ်ၼႆၶႃႈၼေႃႈ။ ပဵၼ်ဢွပ်ႉၼႆၶႃႈၼေႃႈ။ ၵေႃႈတီႈၼႆႈၵေႃႈ ၼႃႈၶွမ်းႁဝ်းၶႃႈၵေႃႈ တေပဵၼ်ၸိူင်ႉၼႆၵႂႃႇၼႆၶႃႈၼေႃႈ။ တေမိူၼ်ၵၼ်ၼႆၶႃႈၼေႃႈ။ တေပဵၼ် ၼႃႈဝိၼ်းတူဝ်းၶိုၼ်ႈမႃးၼႆၶႃႈၼေႃႈ။ တီႈၼႆႈၵေႃႈ ဢမ်ႇပႆႇမီးသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းမၢၵ်ႇမိူဝ်ႈယူႇၸိူင်ႉၼႆၼႆၶႃႈၼေႃႈ။ မၼ်းဢမ်ႇလႅပ်ႈ ပဵၼ်ထႅဝ်လဵဝ်ၵၼ်ၼႆ ႁဝ်းၶႃႈၵေႃႈမႃးတဵၵ်းၶႂႃၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉႁဝ်းၶႃႈတဵၵ်းၶႂႃယဝ်ႉၼႆၶႃႈၼေႃႈ။ မၼ်းတေမီးဝႃႈ ဝိဝ်း တီႈၼႆႈၶႃႈၼေႃႈ။ ႁဝ်းၵေႃႈတဵၵ်းတီႈဝႃႈ ဢေႃႇတူဝ်ႇ ၼႆႉၶႃႈၼေႃႈ၊ ဢေႃႇတူဝ်ႇ ဢရဵၼ်း ဢၢႆႇၶွၼ်ႇ ၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းတီႈၼႆႈၼႆႉၶႃႈၼေႃႈ၊ မၼ်းၵေႃႈတေလဵင်ႉပဵၼ်ထႅဝ်ႁင်းၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၼႃႈၶွမ်း ဝိၼ်းတူဝ်း 10 မိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇၼၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈပဵၼ် ထႅပ်ႉလႅတ်ႉမူတ်ႉၼႆႉၶႃႈၼေႃႈ၊ မူတ်ႉထႅပ်ႉလႅတ်ႉၼႆႉၶႃႈ။ လႄႈၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈၸဵင်တီႈတႂ်ႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးပိုတ်ႇတီႈၼႆႈၼႆႉၶႃႈၼေႃႈ၊ ထႅပ်ႉလႅတ်ႉမူတ်ႉၼႆႉၶႃႈၼေႃႈ။ ၵေႃႈပိုတ်ႇတီႈၼႆႈၼႆႉၶႃႈၼေႃႈ။ ပေႃးပိုတ်ႇတီႈၼႆႈၼႆႉ ၼႃႈၵေႃႈတေပဵၼ်ၸိူင်ႉၼႆၵႂႃႇၵမ်းသိုဝ်ႈၼႆႉၶႃႈၼေႃႈ။ တေဢမ်ႇမီးၼႃႈ တႅတ်ႉသတွပ်ႉ ၼႆႉၶႃႈၼေႃႈ။ ပေႃးဢမ်ႇႁူႉတီႈပိုတ်ႇမၼ်းၵေႃႈ မၢင်ပွၵ်ႈၵေႃႈ တေသေႃႉႁႃၸိူင်ႉႁိုဝ်ၵေႃႈ တေဢမ်ႇႁၼ်ၼႆႉၶႃႈၼေႃႈ။ မၼ်းပဵၼ်မူတ်ႉတီႈၼႆႈၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈမီး တူဝ်ထူပ်းၼႆႉၶႃႈၼေႃႈ၊ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇယၢမ်ႈၺႃးၼႆ မၼ်းၵေႃႈတေမီးလွင်ႈယၢပ်ႇမိူၼ်ၵၼ်ၼႆႉၶႃႈၼေႃႈ၊ ႁႃယူႇၼႆႉၶႃႈၼေႃႈ၊ ႁႃတီႈပိုတ်ႇမၼ်းဢမ်ႇၺႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉတေႃႇပေႃးယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉမီးၽွၼ်းလီၼႆၵေႃႈ ယႃႇလိုမ်းၵူတ်းလၢႆႉပၼ်ၼႆႉၶႃႈၼေႃႈ၊ တဵၵ်းလၢႆႉပၼ်ဢိတ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ၊ မႂ်ႇသုင်ၶႃႈ။